ႁဝ်းၶႂ်ႈၵႂႃႇႁဵတ်းၼွၵ်ႈမိူင်း ဢဝ် ႁဝ်းတေဢမ်ႇမီးငိုၼ်း ႁဝ်းဢမ်ႇတေႁဵတ်းႁိုဝ်ၵႂႃႇဝႃႈ ဢဝ် ႁဝ်းဢမ်ႇႁူႉလွင်ႈဝီႇသႃႇ ဢမ်ႇႁူႉလွင်ႈၽၢတ်ႉသပွတ်ႉဢီႈသင် ႁဝ်းဢမ်ႇတေႁဵတ်းႁိုဝ်ၵႂႃႇ ဢဝ် သင်ဝႃႈႁဝ်းဢမ်ႇတေၵႂႃႇယူႇပုၼ်ႉၼႆ ႁဝ်းဢမ်ႇမီးၵူၼ်းႁူႉၸၵ်း ဢမ်ႇမီးပီႈၼွင်ႉဢီႈသင် ႁဝ်းဢမ်ႇတေႁဵတ်းႁိုဝ်ယူႇဢႃႈ။ လွင်ႈၸိူဝ်းၼႆႉၵေႃႈ ပဵၼ်လွင်ႈပၼ်ႁႃ တွၼ်ႈတႃႇၵူၼ်းတီႈဢၼ်တေၶႂ်ႈမႃးႁဵၼ်းၼွၵ်ႈမိူင်း ၼၼ်ႉၵေႃႈ ၶႂ်ႈၵႂႃႇႁဵၼ်းမိူင်းလႂ်ၵေႃႈယဝ်ႉ ၼၼ်ႉၶႃႈၼေႃႈ။ ၵူၺ်းၵႃႈ သင်ဝႃႈမီးပီႈၼွင်ႉ ၼၼ်ႉၵေႃႈ မီးဢၼ်ၼႃႈႁိူၼ်းတီႈဢၼ်ၵတ်းၵတ်းယဵၼ်ယဵၼ် သၢၵ်ႈသႃႇတႄႉၵေႃႈ ဢမ်ႇပေႃးမႆႈၸႂ်ၶႃႈ လွင်ႈၼႆႉ။ ၵူၺ်းၵႃႈ တွၼ်ႈတႃႇၸဝ်ႈႁႆႈၸဝ်ႈၼႃး မိူၼ်ၸိူင်ႉၼင်ႇ ၶႃႈႁဝ်းၶဝ်ၼႆႉၶႃႈၼေႃႈ ၵေႃႈၶႂ်ႈၵႂႃႇႁဵၼ်းၼွၵ်ႈမိူင်းၼႆႉ မၼ်းတေပဵၼ်လွင်ႈယၢပ်ႇၸိူင်ႉၼၼ်ၶႃႈၼေႃႈ။ ဢေႃႈၶႃႈ ၸွမ်းလူၺ်ႈၶႃႈ ပဵၼ်လုၵ်ႈႁဵၼ်းပီ 4 ဢေႃႈၶႃႈၼေႃႈ။ တေႃႈလဵဝ်ၵေႃႈ ၶႃႈႁဵၼ်းဝႆႉပီ 4 ဢေႃႈၼႆလႄႈ ၶႃႈတေဢဝ် ဢႅၵ်ႉသပီႇရီႇယႅၼ်ႉ လွင်ႈဢၼ်တီႈဢၼ်ၶႃႈယၢမ်ႈထူပ်းမႃးၵေႃႈ တေမႃးလဝ်ႈလွတ်ႈလွင်ႈတီႈၼႂ်းဝီႇတီႇဢူဝ်ႇဢၼ်ၼႆႉၼၼ်ႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ ၶႃႈတႄႉၶွင်ၸၢႆးၸွမ်ၼႆၶႃႈၼေႃႈ၊ ဢမ်ႇၼၼ်ၵေႃႈ ႁွင်ႉထူဝ်ႇၼီႇၸွမ်ၼႆၵေႃႈလႆႈၶႃႈ။ တေႃႈလဵဝ်ၼႆႉၵေႃႈ ၶႃႈႁဵၼ်းဝႆႉယူႇတီႈ ၸၼ်ႉၸွမ်မႁႃႇၸုလႃလူင်းၵွၼ်း တီႈ MCU တီႈၵဵင်းမႂ်ႇၼႆၶႃႈၼေႃႈ။ တေႃႈလဵဝ်ၵေႃႈ ပဵၼ်ပီ 4 ဢေႃႈၶႃႈ။ ၸွမ်းၼင်ႇဢၼ်ၶႃႈလၢတ်ႈၵႂႃႇမိူဝ်ႈၵႆႈၼၼ်ႉၶႃႈၼေႃႈ ဝႃႈ ပေႃးဢမ်ႇမီးငိုၼ်း ႁဝ်းတေမႃးႁဵတ်းၼႆ ဢဝ် ပေႃးဢမ်ႇမီးဝီႇသႃႇ ဢမ်ႇႁူႉလွင်ႈၸိူင်ႉၼႆ ႁဝ်းတေႁဵတ်းမႃးႁႂ်ႈၼႆ။ ယဝ်ႉၵေႃႈ လွင်ႈၵၢၼ်လွင်ႈငၢၼ်းၸိူင်ႉၼႆ ဢမ်ႇၼႃႇ ႁဝ်းတေႁဵတ်းႁိုဝ် ပေႃးဢမ်ႇမီးၵူၼ်းသပွတ်ႉ ဢမ်ႇမီးၵူၼ်းၸွႆႈထႅမ်ႁဝ်းၼႃႇၼႆ။ ယဝ်ႉၵေႃႈ ထႅင်ႈဢၼ်ၼၼ်ႉ လွင်ႈၵူၼ်းႁူႉၸၵ်းၶႃႈၼေႃႈ။ ပေႃးဢမ်ႇမီးၵူၼ်းႁူႉၸၵ်းၼႆ ၵူၼ်းႁဝ်းၼႆႉ မၢင်ၵေႃႉၵေႃႈ လိူၵ်ႈသပ်ႉၸႅတ်ႉၼႆႉ မိူၼ်ၸိူင်ႉၼင်ႇ လိူၵ်ႈႁဵၼ်းၼႆႉ မၼ်းတေၵႂႃႇၸွမ်းတႆးၵေႃႉၼႃႇ ပုၼ်ႉတီႈၼႆႉၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ် ပေႃးဢမ်ႇမီးတႆးၵေႃႉၼႃႇ တေႁဵတ်းမႃးႁဵၼ်းၼႆၼႆႉ လွင်ႈၸိူဝ်းၼႆႉၵေႃႈ ပဵၼ်ပၼ်ႁႃၼၼ်ႉၶႃႈၼေႃႈ။ ဢူဝ်ႇၶေႇ မိူဝ်ႈၶႃႈပႆႇမႃးလၢတ်ႈလွင်ႈၼႆႉၶႃႈ ယွၼ်းလၢတ်ႈၶိုၼ်းမိူဝ်ႈ 2 ပီ မိူဝ်ႈ 5 ပီပူၼ်ႉၼၼ်ႉၶႃႈၼေႃႈ၊ မိူဝ်ႈ 4 ပီ 5 ပီပူၼ်ႉၼၼ်ႉ မိူဝ်ႈၶႃႈတေၸၢင်ႈၶဝ်ႈမႃးမိူင်းထႆးၵေႃႈ ၶႃႈမႃးႁဵတ်းၵေႃႈ မႃးႁွတ်ႈတီႈၼႆႈ မႃးႁဵၼ်းတီႈၼႆႈၼၼ်ႉၶႃႈၼေႃႈ။ ဢေႃႈၶႃႈ မိူဝ်ႈၶႃႈပႆႇၵႂႃႇတီႈၼၼ်ႈၶႃႈ ယွၼ်းၵႂႃႇမိူဝ်ႈၶႃႈဢသၢၵ်ႈ 14 15 ၵူၺ်းၶႃႈၼေႃႈ။ မိူဝ်ႈဢသၢၵ်ႈၶႃႈ 14 15 ၼၼ်ႉၶႃႈ မီးတၢင်းယိူင်းဢၢၼ်းဢၼ်ၼိုင်ႈၶႃႈ။ တၢင်းယိူင်းဢၢၼ်းဢၼ်ၼၼ်ႉ ပဵၼ်ဢီႈသင်ၼႆ ၶႃႈလႆႈယိၼ်းဝႃႈ ၵူၼ်းၼၢင်းမွၵ်ႈမိူင်းၶဝ်ၼႆႉ ပေႃးဢသၢၵ်ႈၶဝ်လႆႈ 18 ၼႆ ပေႃႈမႄႈၶဝ်ႁႂ်ႈၵႂႃႇႁႃၵိၼ်ၼၼ်ႉၵူၺ်းၼၼ်ႉၶႃႈၼေႃႈ။ ဢၼ်ၼၼ်ႉၵေႃႈ ဢေႈ ၵႂႃႇ ဢၼ်ၼႆႉ ဢၢႆႇတီႇယႃႇ ဢၼ်ၼႆႉ ၶႂ်ႈၸီႉၸႂ်ဝႆႉဢႃႈ ဝႃႈၼႆ ၶႃႈၵေႃႈ ယင်းၶႂ်ႈႁဵတ်းတူၺ်းၼၼ်ႉၶႃႈၼေႃႈ။ မိူဝ်ႈၶႃႈဢႃႇယု 18 မႃးၼႆ ၶႃႈဢမ်ႇပႆႇဢွၵ်ႇလႆႈၶႃႈၼေႃႈ။ ယွၼ်ႉပိူဝ်ႈမိူဝ်ႈၼၼ်ႉ ပႆႇႁူႉႁင် ၽိူဝ်ႇဢသၢၵ်ႈၶႃႈလႆႈ 19 မႃး ၶႃႈတေၵႆႉဢွၵ်ႇၵႆႉၵေႃႈမႃးလႆႈၼၼ်ႉၶႃႈၼေႃႈ။ ဢေႃႈ ၶႃႈတိုၵ်ႉတွင်းလႆႈၶႃႈၼေႃႈ။ မိူဝ်ႈၶႃႈဢွၵ်ႇမႃးႁိူၼ်းမႃးၼၼ်ႉၼႆၶႃႈ တၢင်းႁိူၼ်းၵေႃႈ ပၼ်ငိုၼ်း 200,000 ၼၼ်ႉၶႃႈၼေႃႈ။ ဢမ်ႇဝႃႈပဵၼ်ၵႃႈၵႃး ဢမ်ႇဝႃႈပဵၼ်လွင်ႈၽၢတ်ႉသပွတ်ႉ ဝီႇသႃႇ ၸိူဝ်းၼႆႉ လႆႈမႃးႁဵတ်းဢဝ်တင်းၼႆႉမူတ်းမူတ်းၼၼ်ႉၶႃႈၼေႃႈ။ လႆႈ ယွၼ်ႉပိူဝ်ႈၸိူင်ႉၼၼ် ၶႃႈၶႂ်ႈမႃးႁဵတ်းဝီႇတီႇဢူဝ်ႇၼႆႉၵေႃႈ သင်ဝႃႈ မိူၼ်ၶႃႈၼၼ်ႉၶႃႈၼေႃႈ ပဵၼ်ၸဝ်ႈၼၢႆးၵေႃႈ ၶႂ်ႈမႃးသိုပ်ႇႁဵၼ်းၶိုၼ်းၼႆ မၼ်းတေႁဵတ်းႁိုဝ်ၼႆၵေႃႈ ယဝ်ႉၵေႃႈ ၶႃႈၸႂ်ႉငိုၼ်းတူဝ်ၸဝ်ႈၵဝ်ႇၵေႃႈ ၸႂ်ႉငိုၼ်းပေႃႈမႄႈၵေႃႈ ႁဵတ်းၼႆ မၼ်းတေႁဵတ်းႁိုဝ်ၼၼ်ႉၶႃႈၼေႃႈ။ မိူဝ်ႈၶႃႈတေၸႃႉၶဝ်ႈမႃး မိူဝ်ႈ 4 ပီပူၼ်ႉၼၼ်ႉၼႆ ၶႃႈတေဢၢၼ်းၶဝ်ႈမႃးဝႃႈ ၶႃႈတေဢၢၼ်းမႃးႁဵတ်းၵၢၼ်ၼႆၶႃႈၼေႃႈ။ ၶႃႈဢမ်ႇလႆႈဝႃႈ ၶႃႈတေမႃးႁဵၼ်းၶႃႈ။ မိူဝ်ႈၼၼ်ႉၼႆ ၶႃႈဢမ်ႇမီးဝီႇသႃႇ ဢမ်ႇမီး ဝွၵ်ႉၽႃႇမိတ်ႉ မီးပၢတ်ႉသပွတ်ႉ ႁၢင်ႈၼၼ်ႉၶႃႈၼေႃႈ။ ၶႃႈၶဝ်ႈမႃးၼႆႉၵေႃႈ ၶႃႈလႆႈၵႂႃႇႁဵတ်းၵၢၼ် တီႈတၢင်းၼိူဝ်လွႆ ၼႂ်းႁူၺ်ႈၼႂ်းလွႆၼႆႉၶႃႈ။ မႃးႁဵတ်းၵၢၼ်ဢီႈသင်ၼႆ ၵႂႃႇႁဵတ်းၵၢၼ် ႁႆႈၵၢၼ်သူၼ် မိူၼ်ၸိူင်ႉၼင်ႇမိူင်းႁဝ်းၶႃႈ။ မိူၼ်ၸိူင်ႉၼင်ႇ ၽုၵ်ႇၶဝ်ႈၶႄႇ ႁဵတ်းဢႃႇလူး ႁဵတ်းၽၵ်းမီႇ ႁဵတ်းၽုၵ်ႇၶဝ်ႈ ၸိူဝ်းၼႆႉၶႃႈၼေႃႈ။ ၼၼ်ႉၵေႃႈ ၶႃႈဝႃႈ ဢေႈ ႁဝ်းမႃးမိူင်းထႆး ႁဝ်းမႃးမိူင်းပိူၼ်ႈ ႁဝ်းမႃးႁဵတ်းၵၢၼ်ၸိူင်ႉၼႆ ၽိူဝ်ႇတႃႇႁဝ်းမိူဝ်းႁဵတ်းမိူင်းႁဝ်းၶိုၼ်း ဢမ်ႇလီၼႆၵေႃႈ ၶႃႈ မိူဝ်ႈၼၼ်ႉ ၶႃႈလႆႈတတ်းသိၼ်ၸႂ်ၵေႃႈ ၶဝ်ႈမႃးတီႈၼႂ်းၵဵင်းမႆႇ တီႈၼႂ်းမိူင်းလူင်ဢိတ်းၼၼ်ႉၶႃႈၼေႃႈ။ ၵေႃႈ ၶႃႈတတ်းသိၼ်ၸႂ် မိူဝ်ႈၶဝ်ႈမႃးမိူဝ်ႈၼၼ်ႉၼႆၵေႃႈ မိူဝ်ႈၶႃႈၶဝ်ႈမႃးဢွၼ်တၢင်းသုတ်းၼၼ်ႉၼႆႉ ၶႃႈလႆႈမႃးၵၢၼ်ဢီႈသင်ၼႆ ၶႃႈမႃးႁဵတ်းၵၢၼ်ၵေႃႇသၢင်ႈၶႃႈ။ ႁဵတ်းၵၢၼ်ၵေႃႇသၢင်ႈၼႆႉ ၶႃႈတိုၵ်ႉတွင်းလႆႈယူႇ မိူဝ်ႈၶႃႈယူႇၼႂ်းၼၼ်ႉ ၶႃႈႁဵတ်းၵၢၼ် မၼ်းပဵၼ်ၶႅမ်ႉၶႃႈ လႆႈ မၼ်းပဵၼ်တိုၵ်း လႆႈယူႇၼႂ်းၼၼ်ႉၼႆၶႃႈၼေႃႈ လႆႈၵႂႃႇလႆႈ ႁဵတ်းမွၵ်ႈၼႂ်းၼၼ်ႉ မွၵ်ႈ 3 လိူၼ်ၸိူင်ႉၼႆၶႃႈ။ ၶႃႈပဵၼ် မိူဝ်ႈၵွၼ်ႇၵွၼ်ႇၼႆႉ ၶႃႈပဵၼ်ၵူၼ်းတီႈဢၼ် လွတ်ႈလႅဝ်းၶႃႈၼေႃႈ ၶႂ်ႈၵႂႃႇလႂ်ၵေႃႈၵႂႃႇၼၼ်ႉ ၽိူဝ်ႇလႆႈမႃးယူႇၼႂ်းၼၼ်ႉၼႆ ၵႂႃႇလႂ်ၵေႃႈဢမ်ႇလႆႈ ပၢတ်ႉသပွတ်ႉၵေႃႈဢမ်ႇမီး ပေႃးမႃးၵေႃႈ လႆႈဢၢပ်ႇၼမ်ႉ ၵေႃႈၼွၼ်းၵေႃႈမီး လႆႈၶၢဝ်းယၢမ်းလဵၼ်ႈၾူၼ်းၶႃႈၼႃႇ။ ၼၼ်ႉၵေႃႈ တႃႇၶၢဝ်းယၢမ်းပီၼၼ်ႉၶႃႈၼႃႇၼေႃႈ။ ထိူမ်ၼိုင်ႈ ထိူမ်သွင်ယဝ်ႉ ၽိူဝ်ႇၶႃႈတေဢၢၼ်းၶိုၼ်ႈ ပီသွင်ၼၼ်ႉၶႃႈၼႃႇၼေႃႈ။ ယွၼ်ႉပိူဝ်ႈဝႃႈ ၸႃႉဢၼ် မိူဝ်ႈပီသွင်ၼၼ်ႉ ၶဝ် ၸႃႉဢၼ်ၽႃႇသႃႇဢင်းၵိတ်ႉ ပေႃးလႆႈလီၼၼ်ႉ ၶဝ်တေႁွင်ႉသွၼ်ၼၼ်ႉၵူၺ်းထႅင်ႈ တတ်းတတ်းၼၼ်ႉၶႃႈၼႃႇၼေႃႈ။ ၶႃႈၵေႃႈလႆႈၵႂႃႇသွၼ်ဝႃႈ ၼႂ်းၶလၢတ်ႉၼၼ်ႉ ၶႃႈတိုၵ်ႉတွင်းလႆႈယူႇၶႃႈ။ မိူဝ်ႈၶႃႈၶဝ်ႈၵႂႃႇၼၼ်ႉၼႃႇ မီးၵူၺ်း မီးၶႃႈၵူၺ်းပဵၼ်ၵူၼ်းႁိူၼ်းၶႃႈၼႃႇ။ ယွၼ်ႉပိူဝ်ႈဝႃႈ ယူႇၼီႇဝႃႇသီႇတီႇ ဢၼ်ၶႃႈၶိုၼ်ႈၼၼ်ႉ မၼ်းပဵၼ် ယူႇၼီႇဝႃႇသီႇတီႇ ပုတ်ႉထၶႃႈၼႃႇ ပုတ်ႉထ Buddhist University ၼၼ်ႉၶႃႈၼႃႇ။ ၵေႃႈၶႃႈၶဝ်ႈၵႂႃႇၼၼ်ႉၼႆႉ ၶူၼ်ႁူဝ်ၵေႃႈယၢဝ်းယၢဝ်းယူႇၼၼ်ႉၶႃႈ ၶူၼ်ႁူဝ်ယၢဝ်းယၢဝ်းၵေႃႈ ၵႂႃႇႁဵၼ်းၸွမ်းမုၼ်ၸဝ်ႈမုၼ်ၸၢင်းၶဝ်ၶႃႈၼေႃႈ။ ၵေႃႈမီးၶႃႈၵူၺ်း မုၼ်ၸဝ်ႈမုၼ်ၸၢင်းၼႆႉ ၵေႃႈၶႃႈၵႂႃႇႁၼ် ၼႂ်းမိူင်းထႆးၼႆႉ မၼ်းတေမီး တီႈၵဵင်းမႆႇၼႆႉ မၼ်းတေမီး ၶူးသွၼ်ၾရင်ႇၶႃႈၼေႃႈ။ မၼ်းပဵၼ်ၸိူင်ႉၼၼ် ၶႃႈၵႂႃႇႁၼ်တီႈဢၼ်ၶူးသွၼ်ၾရင်ႇၼၼ်ႉၼႆႉၵေႃႈ ႁဝ်းလႆႈၵႂႃႇမိုတ်ႈၵၼ်ၼၼ်ႉၶႃႈၼေႃႈ။ ႁဵတ်းၼၼ်ၼႆၵေႃႈ ၽိူဝ်ႇပီသွင်မႃးၼႆၵေႃႈ ၶႃႈ မိူဝ်ႈၼၼ်ႉ ၶႃႈဢမ်ႇလႆႈၽႃႇသႃႇဢင်းၵိတ်ႉဢီႈလႄႈၼႆၶႃႈၼေႃႈ။ ၶႃႈၵႂႃႇ ဢွၵ်ႇတီႈၵၢၼ်တီႈဢၼ်ၵဝ်ႇ တီႈပဵၼ်လၢၼ်ႉ မိူၼ်ၸိူင်ႉၼင်ႇ ယၢင်ႈပိင်ႈယၢင်ႈၼိူဝ်ႉ ဝႃႈၸိူင်ႉၼႆၶႃႈ။ ဢွၵ်ႇတီႈၵဝ်ႇၵေႃႈ ၶႃႈၵႂႃႇသမၵ်းတီႈၼႂ်းလၢၼ်ႉၾရင်ႇၼၼ်ႉၶႃႈၼေႃႈ။ ဢေႃႈ ၵမ်းၼႆႉ ၶႃႈၶိုၼ်းႁူႉဝႃႈ ဢဝ်ႈ ၽႃႇသႃႇဢင်းၵိတ်ႉၼႆႉ မၼ်းၶႅမ်ႉတႃႇၼႆႉ လီတႃႇၼႆႉဝႃႈ ၼႆႉ။ ယွၼ်ႉပိူဝ်ႈသင်ၼႆ ၵႃႈတီႈဢၼ်ၶႃႈႁဵတ်းငိုၼ်းလိူၼ်ၼၼ်ႉ ပဵၵ်ႉသမ်ႉဝႃႈ မၼ်းလႆႈၼမ်သေၸႃႉၵေႃႈ 9,000 10,000 ၸိူင်ႉၼႆသေၸႃႉၵေႃႈ ၵူၺ်းၵႃႈ လွင်ႈဢၼ်လီတူၵ်းၸႂ်ၼၼ်ႉ ပဵၼ်ယၢင်ႇၼႆ ထိပ်ႉမၼ်းၼႃႇ ထိပ်ႉမၼ်းၼႆႉ မၢင်ပွၵ်ႈၼႆႉလႆႈ မၢင်ဝၼ်းၼႆႉလႆႈၼမ် ႁႂ်ႈၵေႃႈၵႃႈလၢႆးဝၼ်းၼႃႇၶႃႈၼေႃႈ။ ဢေႃႈ ယွၼ်ႉပိူဝ်ႈၸိူင်ႉၼၼ် the power of language မၼ်းပဵၼ်ၸိူင်ႉၼႆလူးၼႆၼႆႉၵေႃႈ ၶႃႈဢဝ်ၸပ်းၸႂ်ဝႆႉတီႈၼၼ်ႈၼႆၵေႃႈ ၶႃႈဝႃႈ ဢေႃႈ ၽႃႇသႃႇဢင်းၵိတ်ႉၼႆႉ လႅၵ်ႈလၢႆႈၸၢတ်ႈပၢၼ်ၵူၼ်းလႆႈတႄႉၼႆၼႆၵေႃႈ ၶႃႈၶတ်းၸႂ်ၽႃႇသႃႇဢင်းၵိတ်ႉၼၼ်ႉၶႃႈၼေႃႈ။ ၵေႃႈ ယဝ်ႉၵေႃႈ ပေႃးၶႃႈၶတ်းၸႂ်ၽႃႇသႃႇဢင်းၵိတ်ႉၼႆႉ ၶႃႈႁႃတီႈတၢင်းဝႃႈ တေႁဵတ်းႁိုဝ်ဝႃႈ ႁႂ်ႈလႆႈလီလီၼၼ်ႉၼႆႉ ၶႃႈၶတ်းၸႂ်ၵႂႃႇ ၵပ်းသိုပ်ႇၵပ်းသၢၼ်ၼႃႇ တင်းၵူၼ်းၼွၵ်ႈမိူင်းၼၼ်ႉၶႃႈၼေႃႈ။ မိူဝ်ႈၼၼ်ႉၵေႃႈ တိုၵ်ႉလႆႈလႆႈၸႂ်ႉ Google Translate ယူႇၼၼ်ႉၶႃႈၼေႃႈ။ ၸႂ်ႉ Google Translate ဢမ်ႇပွင်ႇၸႂ်ၵေႃႈ ၸႂ်ႉ Google Translate ၵေႃႈ လၢတ်ႈတေႃႇ ၶတ်းၸႂ်လၢတ်ႈတေႃႇၼၼ်ႉၶႃႈၼေႃႈ။ ၶႃႈၵႂႃႇႁဵတ်းႁိုဝ်ၼႆ ပေႃးၶႂ်ႈႁဵတ်းၸိူင်ႉၼႆ ဢမ်ႇတေႁဵတ်းႁိုဝ် ၵႂႃႇထၢမ်မၼ်းၶႃႈၼေႃႈ။ မၼ်းၵေႃႈပဵၼ်ၵူၼ်း မေႃဢီးလူပိူၼ်ႈၼၼ်ႉၶႃႈၼေႃႈ။ ၵေႃႈမၼ်းၶိုၼ်းဝႃႈ ႁဵတ်းၸိူင်ႉၼႆ ႁဵတ်းၸိူင်ႉၼႆ ၸိူင်ႉၼႆ ယဝ်ႉၵေႃႈ သူၼ်ၸႂ်ဢီႈသင်ဢႃႈၼႆ မၼ်းဝႃႈထၢမ် ယွၼ်ႉပိူဝ်ႈဝႃႈ ၶဝ်ၵေႃႈပဵၼ်ၵူၼ်းတီႈဢၼ်ဢွင်ႇမႃး ၸိူင်ႉၼင်ႇမီးပွႆႉ သီႇႁႃႈဢၼ်ၼၼ်ႉၶႃႈၼေႃႈ။ ၵေႃႈ ၶဝ်လၢတ်ႈပၼ်ၸိူဝ်းၶဝ် တေလႆႈႁဵတ်းၸိူင်ႉၼႆ ၸိူင်ႉၼႆ ၸိူင်ႉၼႆ ၼႆ ၶဝ်ၵေႃႈလၢတ်ႈပၼ်ၶႃႈ တေလႆႈႁဵတ်းၸိူင်ႉႁိုဝ်ၼၼ်ႉၶႃႈၼေႃႈ။ ၵေႃႈ ဢဝ်ၸပ်းၵၼ် မိူၼ်ၸိူင်ႉၼင်ႇ ႁဵတ်းႁိုဝ်ၼႆ ၶဝ်ဢဝ်မိုတ်ႈၶဝ်ပႆလႄႈၵေႃႈ ထိုင် ယဝ်ႉၵေႃႈ ၶဝ်ပဵၼ်ၵူၼ်းၸႂ်လီၼႆၵေႃႈ ၶဝ်ပၼ် ႁၼ်ၶႃႈႁဵတ်းၵၢၼ်ၼႆၵေႃႈ ႁိုဝ်ၼႃႇ ယဝ်ႉၵေႃႈ ယၢင်ႇဝႃႈ ႁဵတ်းယၢင်ႇဝႃႈၸိူင်ႉၼႆၵေႃႈ ၶဝ်ၵေႃႈၸွႆႈၶႃႈ ၼိုင်ႈဢိတ်းၼိုင်ႈဢွတ်း ၸိူင်ႉၼၼ်ၶႃႈၼေႃႈ။ ဢေႃႈၶႃႈ တိုၵ်ႉတေႃးလႄႈၵေႃႈ ၶႃႈၵေႃႈယူႇမႃးၸိူင်ႉၼႆ မၢင်ဝၼ်းၵေႃႈ ၶႃႈဢမ်ႇလႆႈႁဵတ်းၵၢၼ်ႁိုဝ်ၼၼ်ႉၶႃႈၼေႃႈ။ ယဝ်ႉၵေႃႈ ထိုင်မိူဝ်ႈပီသွင်မႃး ၶႃႈၵေႃႈႁႃတၢင်ႇ သၵေႃးလႃးသျိပ်ႉ ၼၼ်ႉၶႃႈၼေႃႈ။ ယဝ်ႉၵေႃႈ ၶဝ်ၸွႆႈၶႃႈတၢင်ႇ သၵေႃးလႃးသျိပ်ႉ ၼၼ်ႉၶႃႈၼႃႇ။ တၢင်ႇ ၶႃႈတၢင်ႇပဵၼ်သီႇႁႃႈတီႈၶႃႈ ၵေႃႈ ၵေႃႈဢမ်ႇလႆႈတီႈၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၽႃႇသႃႇဢင်းၵိတ်ႉၶႃႈဢမ်ႇလႆႈလီ ယွၼ်ႉပိူဝ်ႈဝႃႈ ပေႃးတေတၢင်ႇ သၵေႃးလႃးသျိပ်ႉၼႆ ပိူၼ်ႈတေလႆႈမီးၽႃႇသႃႇဢင်းၵိတ်ႉ မိူၼ်ၸိူင်ႉၼင်ႇ 5 point 6 point 7 point ဝႃႈၸိူင်ႉၼၼ်ၶႃႈၼေႃႈ။ ၵူၺ်းၵႃႈ မိူဝ်ႈၼၼ်ႉၶႃႈပဵၼ် 3 point 4 point ၼႆၵေႃႈလႄႈ မၼ်းဢမ်ႇလႆႈၼၼ်ႉၶႃႈၼေႃႈ။ ၵေႃႈ ၶႃႈၵေႃႈလႆႈတၢင်ႇ သၵေႃးလႃးသျိပ်ႉ ထႅင်ႈဢၼ် ၵေႃႈမႆႈၵၢမ်ႇလီဝႃႈ ႁၢမ်းလႆႈၵႂႃႇ သၵေႃးလႃးသျိပ်ႉ ဢၼ်ၼၼ်ႉၶႃႈၼေႃႈ။ သၵေႃးလႃးသျိပ်ႉ ဢၼ်ၼၼ်ႉၼႆႉၵေႃႈ ၶႃႈဢမ်ႇလၢတ်ႈဢဝ်ၶႃႈၼေႃႈ ဝႃႈပဵၼ် သၵေႃးလႃးသျိပ်ႉ ဢၼ်လႂ်။ ၵေႃႈ ၶႃႈဢမ်ႇပႆႇယွမ်းသုမ်းၶႃႈ ၶႃႈလႆႈထႅင်ႈဢၼ်ၼေႃႈ ၶႃႈၵေႃႈတၢင်ႇထႅင်ႈဢၼ်ၼၼ်ႉၶႃႈၼေႃႈ။ ဢူဝ်ႈ ဢၼ်ၼႆႉၵေႃႈလႆႈဢႃႈၼႆ ယွၼ်ႉပိူဝ်ႈဝႃႈ ၶႃႈၵေႃႈလႆႈ သၵေႃးလႃးသျိပ်ႉ သွင်ဢၼ်ၼၼ်ႉၶႃႈၼေႃႈ။ ဢေႃႈၶႃႈ တႄႉၼႃႇ ၵူၼ်းတီႈဢၼ်ႁူႉဝႃႈ တေလႆႈမီးငိုၼ်းၸိူင်ႉႁိုဝ် တေႁဵတ်းၸိူင်ႉႁိုဝ်ၼႆ ၵေႃႈမႆႈႁူႉဢဝ်ၶႃႈၼေႃႈ။ ယွၼ်ႉပိူဝ်ႈဝႃႈ တီႈၼႂ်းမိူင်းထႆး တီႈၼႂ်းမိူင်းပိူၼ်ႈၼႆႉၵေႃႈ မၼ်းမီး ဢၶုၺ်ႇဢယေး ဢေႃႇပေႃႇၶျူၼီႇတီႇ မၼ်းၼမ် တိုဝ်ႉတၢင်းၼၼ်ႉၶႃႈၼေႃႈ။ မၼ်းလႆႈမီးတိုဝ်ႉတၢင်းၼမ် ၼႂ်းမိူင်းႁဝ်းတႄႉတႄႉဝႃႈဝႃႈၼၼ်ႉၶႃႈၼေႃႈ။ ပိၵ်ႉသမ်ႉဝႃႈ မၼ်းပဵၼ်ပွႆႉႁွႆႈၽၢင်ၵၼ်သေတႃႉၵေႃႈ ႁဝ်းလႆႈမႃးၵပ်းသိုပ်ႇၵပ်းသၢၼ် ႁူႉၸၵ်းၵၼ်တင်းၵူၼ်းၼွၵ်ႈမိူင်း ဝႃႈၶဝ်ယူႇၵိၼ်ၵၼ်ၸိူင်ႉႁိုဝ်ၼႆၵေႃႈ ပဵၼ်ၼမ်ႉမႅတ်ႈၼမ်ႉတွၼ်းၼၼ်ႉၶႃႈၼေႃႈ။ ၵေႃႈ မိူဝ်ႈၼၼ်ႉၵေႃႈ ထိုင်မႃးတေႃႈလဵဝ်ၼၼ်ႉၶႃႈၼေႃႈ တေႃႇတင်ႈတႄႇပီသွင် ထိုင်မႃးပီသီႇၼႆႉၵေႃႈ ၶႃႈဢမ်ႇၸၢင်ႈလူဝ်ႇႁဵတ်းၵၢၼ်ၼၼ်ႉၶႃႈၼေႃႈ။ ၵေႃႈလႆႈ ၾူးလ်သၵေႃးလႃးသျိပ်ႉ ၽွင်ႈ လႆႈသၵေႃးလႃးသျိပ်ႉ တႃႇၵၢၼ်ႁဵတ်းၽွင်ႈ လႆႈၵေႃႈလႆႈ သၵေႃးလႃးသျိပ်ႉ တႃႇၵႂႃႇၽိုၵ်းၵၢၼ်ၽွင်ႈၼႆႉ ႁဵတ်းႁႂ်ႈ တူဝ်ၸဝ်ႈၵဝ်ႇၼႆႉ ႁူႉဝႃႈ ဢေႃႈ မၼ်းမီးမိူၼ်ၸိူင်ႉၼင်ႇ တၢၵ်ႉသၢႆႉ ၵပ်း ဝၢႆႉသၢႆႉ ၼႃႇ ဝႃႈတၢၵ်ႉသၢႆႉၼႆႉ မၼ်းပဵၼ်ၸိူင်ႉႁိုဝ် ၵူၼ်းႁဵတ်းၵၢၼ်တီႈဢၼ်မိုတ်ႈမိုတ်ႈၼၼ်ႉၼႃႇၼေႃႈ၊ ဝၢႆႉသၢႆႉ မၼ်းၵူၼ်းႁဵတ်းၵၢၼ်တီႈဢၼ်ႁဵတ်းၵၢၼ်ၽုၵ်ႇၸိုၼ်ႈၶၢဝ်သႂ်ၼၼ်ႉၼႃႇၼေႃႈ။ ၵေႃႈၶႃႈႁူႉဝႃႈ ဢေႃႈ မိူင်းၵူၼ်းၼႆႉ ႁဝ်းၸႂ်ႉႁႅင်းႁဵတ်းၵၢၼ်လႆႈ ဢၵျွင်းၸႂ်ႉ ၵပ်းသိုပ်ႇ လေႃႇၵပ်းသိုပ်ႇၵပ်းသၢၼ် ပိူၼ်ႈၸႂ်ႉ ပိင်ႇၺႃႇ ၵေႃႈႁဵတ်းၵၢၼ်ၼႆႉ မၼ်းလႅၼ်ႈလီၵႂႃႇလွင်ႈၼႆႉ ၼႆၵေႃႈ ၶႃႈၶဝ်ႈၸႂ်ၼၼ်ႉၼႃႇ။ ၵေႃႈၶႃႈၶတ်းၸႂ်ႁဵၼ်း ၽႃႇသႃႇဢင်းၵိတ်ႉ ႁႂ်ႈထိုင် မိူၼ်ၸိူင်ႉၼင်ႇ 5 point 6 point ဝႃႈၸိူင်ႉၼၼ်ၶႃႈၼေႃႈ။ ၶတ်းၸႂ်ႁဵၼ်းႁႂ်ႈထိုင်ၼၼ်ႉၼႆၵေႃႈ ထိုင်တေႃႈလဵဝ်ၵေႃႈ ၶႃႈလႆႈ ၶႃႈမီးမႄႈၵဵပ်းဝႆႉပဵၼ်တင်းၵူၼ်းမိူင်း USA ၼၼ်ႉၶႃႈၼေႃႈ။ ၵေႃႈၶဝ်ၵေႃႈဝႃႈတေလႆႈႁဵတ်းႁိုဝ်ၼႆၵေႃႈ ၶဝ်ၵေႃႈၸွႆႈထႅမ်ၶႃႈၼၼ်ႉၶႃႈၼႃႇၼေႃႈ။ ၵေႃႈ တေႃႈလဵဝ်ၵေႃႈ ပဵၼ်ၼမ်ႉမျၢတ်ႈၼၼ်ႉၶႃႈၼႃႇၼေႃႈ။ တေႃႈလဵဝ်ၵေႃႈ တေႁူႉၶႃႈၼေႃႈ ဝႃႈၶႃႈဢမ်ႇမီးငိုၼ်းၼႆၵေႃႈ ၶႃႈမႃးႁဵၼ်းလႆႈၸိူင်ႉႁိုဝ် ယဝ်ႉၵေႃႈ တေလွတ်ႈဝႃႈၸိူင်ႉႁိုဝ်ၼႆၶႃႈၼေႃႈ။ ၵူၺ်းၵႃႈ မိူဝ်ႈတႄႇတႄႇမၼ်းၼႆႉၵေႃႈ မၼ်းတေယၢပ်ႇဢေႃႈၶႃႈ။ ယွၼ်ႉပိူဝ်ႈဝႃႈသင် မိူဝ်ႈတႄႇတႄႇမၼ်းၼႆႉ ၶႃႈၵေႃႈ ဢမ်ႇမီးၶၢဝ်းယၢမ်းၼွၼ်း ဢမ်ႇမီးၶၢဝ်းယၢမ်းလဵၼ်ႈၾူၼ်း ဢမ်ႇမီးၶၢဝ်းယၢမ်းလၢတ်ႈတေႃႇၽႂ် ယဝ်ႉၵေႃႈ ၵႂႃႇႁဵတ်း လူင်းၵျွင်းၵေႃႈ ၵႂႃႇႁဵတ်းၵၢၼ်ၵမ်းလဵဝ်ၼၼ်ႉ တင်းပၢတ်ႈတင်းပၢတ်ႈၼၼ်ႉၶႃႈၼေႃႈ။ ၵေႃႈလႆႈလိုဝ်ႈမွၵ်ႈ ၼိုင်ႈဢိတ်းၼိုင်ႈ လၢႆၸူဝ်ႈမူင်းဢၼ်ၼၼ်ႉၶႃႈၼေႃႈ။ ၵေႃႈ ယဝ်ႉၵေႃႈ ၵႂၢမ်းတွပ်ႇမၼ်းၵေႃႈ လႆႈဢဝ်ပႃးၶႃႈၼေႃႈ ဝႃႈ ႁဝ်းဢမ်ႇမီးသၵိလ်း ႁဝ်းဢမ်ႇမီးၽႃႇသႃႇဢင်းၵိတ်ႉ တီႈဢၼ်ၶႅၼ်ႇၶႅၼ်ႇၵေႃႈ ႁဝ်းဢမ်ႇတၢပ်ႈလူဝ်ႇမႆႈၸႂ်ၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၶႃႈၵေႃႈလွတ်ႈမႃးလႆႈၶႃႈ။ ယဝ်ႉၵေႃႈ ထႅင်ႈဢၼ် ႁဝ်းဢမ်ႇမီးပီႈၼွင်ႉၸိူဝ်ႉၶိူဝ်း ဢမ်ႇမီးတီႈတိတ်းတေႃႇၼႆၵေႃႈ ဢမ်ႇမီးတီႈတိတ်းတေႃႇၵၼ်ၼႆၵေႃႈ မၼ်းလႆႈပႃးဢဝ်ၶႃႈၼေႃႈ။ ယွၼ်ႉပိူဝ်ႈဝႃႈ ႁဝ်းလႆႈမႃးႁူႉၸၵ်းၵူၼ်းၼမ် လႄႈၵေႃႈမႃး ဢမ်ႇၸႂ်ႈဝႃႈ ၶႃႈမႃးႁဵတ်းတီႈၼႆႈ ဢမ်ႇမီးၵူၼ်းမိူင်းမၢၼ်ႈၼႆၼႃႇ မီးၵူၼ်းလၢႆမိူင်းမႃးၶႃႈၼေႃႈ။ ၶႃႈဝႃႈ ၶႃႈႁဵၼ်းမိူင်းၽႃႇသႃႇၵႂၢမ်းမၢၼ်ႈၼႆႉ ၶႃႈဝႃႈ ၶႃႈတေဢမ်ႇလႆႈၸႂ်ႉဢဝ်ၶႃႈၼေႃႈ။ ၵူၺ်းၵႃႈ ၽိူဝ်ႇၶႃႈၶဝ်ႈမႃးၼႂ်းႁူင်းႁဵၼ်းၼႆႉ ၵူၼ်းမၢၼ်ႈၼႆႉ မႃးႁဵၼ်းၼမ်ႁႂ်ႈႁဝ်းၵွၼ်ႇၶႃႈၼေႃႈ။ ယဝ်ႉၵေႃႈ မီးၵူၼ်းတႆးၽွင်ႈၶႃႈၼေႃႈ၊ ၵူၼ်းတႆးၵေႃႈၼမ်ဢေႃႈၶႃႈ။ ၵေႃႈ ၼႆၶႃႈၼေႃႈ ၼမ်ႉမျၢတ်ႈမၼ်းၶႃႈဝႃႈ မႃးႁဵၼ်းၼႂ်းမိူင်းပိူၼ်ႈၼႆႉ မၼ်းတေလႆႈယၢပ်ႇၶႃႈၼေႃႈ။ ယွၼ်ႉပိူဝ်ႈဝႃႈ ယႃႇပေၵႂႃႇမႆႈၸႂ်ဝႃႈ ႁဝ်းတေလွတ်ႈၵႂႃႇၸိူင်ႉႁိုဝ်ၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ မၼ်းတေမီး ၵဵင်းမႆႇၼႆႉ မိူၼ်ၼင်ႇမိူင်းတႆးဢေႃႈၶႃႈၼေႃႈ။ ၵေႃႈ ၵူၼ်းတႆးၵေႃႈၼမ်ၼႃႇ။ ယဝ်ႉၵေႃႈ ဝႃႈပေႃးႁဝ်းမီးလွင်ႈယၢပ်ႇၽိုတ်ႇတႄႉတႄႉၼႆၵေႃႈ ႁဝ်းမၼ်းမီးၸုမ်းၾိင်ႈငႄႈတႆး ၵေႃလိလၢႆးၾိင်ႈငႄႈတႆးဝႃႈၸိူင်ႉၼၼ် ၶဝ်တေႁႃလၢႆးၸွႆႈမၼ်းလႆႈယူႇၼၼ်ႉၶႃႈၼေႃႈ။ ၵူၺ်းၵႃႈ သင်ဝႃႈၶႅၼ်ႇၽႃႇသႃႇဢင်းၵိတ်ႉၼႆတႄႉၵေႃႈ ယဝ်ႉၵေႃႈ ၽႃႇသႃႇၸိၼ်း ၽႃႇသႃႇၶႄႇဝႃႈၸိူင်ႉၼႆၵေႃႈ ဢမ်ႇၸၢင်ႈလူဝ်ႇမႆႈၸႂ်ၶႃႈ။ သင်ဝႃႈၶႂ်ႈလႆႈပွႆႉ ၶႂ်ႈလႆႈဢီႈသင်ဝႃႈ ဝႃႈႁွႆႈၽႃႇဝႃႈၸိူင်ႉၼႆၵေႃႈ မၼ်းဢမ်ႇတၢပ်ႈလူဝ်ႇမႆႈၸႂ်ဝႃႈ ပေႃးဢမ်ႇမီးၵူၼ်းထုၵ်ႇပၼ် ဢမ်ႇမီးၵူၼ်းၵပ်းသိုပ်ႇၵပ်းသၢၼ်ၼႆ ဢမ်ႇလူဝ်ႇမႆႈၸႂ်ၼၼ်ႉၶႃႈၼေႃႈ။ ႁဝ်းသပ်ႉပွတ်ႉတူဝ်ႁဝ်းလႆႈဢၼ်ၵူၺ်းဢဝ်ၼၼ်ႉၶႃႈၼေႃႈ။ ဢူဝ်ႇၶေႇ တေႃႈလဵဝ်ၵေႃႈ ၶႃႈတေဢွင်ႇယဝ်ႉၶႃႈၼေႃႈ။ ၵေႃႈ ပူၼ်ႉဝႃႈတေဢွင်ႇၼၼ်ႉၶႃႈၼေႃႈ ၼႂ်းပီၼႆႉ ၼႂ်းပီၼႃႈၼၼ်ႉၶႃႈၼေႃႈ။ ဢူဝ်ႇၶေႇ ၼႆႉၵေႃႈ သင်ဝႃႈတေဢၢၼ်းမႃးႁဵၼ်းၼႆၵေႃႈ ယႃႇပေမႆႈၸႂ်လွင်ႈၸိူဝ်းၼႆႉၼၼ်ႉၶႃႈၼေႃႈ။ ဢူဝ်ႇၶေႇ တေႃႈလဵဝ်ၵေႃႈ ဝီႇတီႇဢူဝ်ႇမၼ်းတေယၢဝ်းဢိတ်းၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၶႃႈတေသပ်းလႅင်း တင်ႈတႄႇၶႃႈမႃးမိူင်းထႆးၵေႃႈ ထိုင်မႃးတေႃႈလဵဝ်ၼႆႉၵေႃႈ မၼ်းတေယၢဝ်းၵႂႃႇဢိတ်းၼိုင်ႈၶႃႈၼေႃႈ။ ၵေႃႈ တေႃႈလဵဝ်ၵေႃႈ ၶႃႈဝူၼ်ႉဝႃႈ ႁူႉၵႂႃႇၶႃႈၼေႃႈဝႃႈ ၶႃႈႁဵတ်းႁိုဝ်လွတ်ႈမႃး မိူဝ်ႈဝၼ်းၼႆႉ ယဝ်ႉၵေႃႈ တေယဝ်ႉယဝ်ႉ ၸိူင်ႉၼၼ်ၶႃႈၼေႃႈ။ ယဝ်ႉၵေႃႈ ၶႃႈဝူၼ်ႉဝႃႈ မၼ်းတေပဵၼ်ႁႅင်းၸႂ် တွၼ်ႈတႃႇၼွင်ႉၼွင်ႉႁဝ်းၶဝ် တီႈဢၼ်ၶႂ်ႈမႃးႁဵၼ်းၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၶႃႈတႆးၵေႃႉၶႃႈ တင်းၼမ်တင်းလၢႆ တီႈဢၼ်ယိပ်းဝႆႉ ဝႂ်ဢွင်ႇ 10 တၢၼ်း မိူင်းႁဝ်းၵေႃႈလီ မၢင်ၵေႃႉဢမ်ႇမီးဝႂ်ဢွင်ႇၵေႃႈ မႃးႁဵၼ်းလႆႈၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈၶႃႈဢမ်ႇပႆႇႁူႉလီလီၶႃႈ လွင်ႈၸိူဝ်းၼႆႉ။ ၵူၺ်းၵႃႈ လွင်ႈတီႈဢၼ်ဝႃႈ မီးဝႂ်ဢွင်ႇ 10 တၢၼ်းၼႆႉၵေႃႈ ၶႂ်ႈမႃးႁဵၼ်း ဢမ်ႇတၢပ်ႈလူဝ်ႇသဵင်ႈငိုၼ်းၼမ်ၼၼ်ႉၶႃႈၼေႃႈ။ ၵေႃႈ သင်ဝႃႈၶႂ်ႈႁဵၼ်းတၢင်းၵုင်းထဵပ်ႈၼႆႉၵေႃႈ မၼ်းလႆႈမီးဝႆႉယူႇၶႃႈ တၢင်းၵုင်းထဵပ်ႈၵေႃႈ။ ၵူၺ်းၵႃႈ သင်ဝႃႈၶႂ်ႈႁဵၼ်းတီႈလမ်းပုၼ်းၼႆႉၵေႃႈ မီးဝႆႉယူႇ၊ တီႈႁဵၼ်းတီႈၵဵင်းမႆႇၼႆႉၵေႃႈ မီးဝႆႉယူႇ၊ ၶႂ်ႈႁဵၼ်းတီႈလႂ်ၵေႃႈ မၼ်းတေမီးဝႆႉယူႇၶႃႈ မီးဝႆႉၵူႈတီႈၶႃႈ ၼႂ်းမိူင်းထႆးၼႆႉ မီးဝႆႉၵူႈမိူင်းၶႃႈ။ ယွၼ်ႉပိူဝ်ႈၸိူင်ႉၼၼ် ယႃႇပေတူၵ်းၸႂ်တူၵ်းၼၼ်ႉၶႃႈၼေႃႈ။ ယူႇမိူင်းႁဝ်း ဢမ်ႇလႆႈႁဵၼ်းသေတႃႉၵေႃႈ ႁဝ်းလႆႈမႃးယူႇမိူင်းပိူၼ်ႈ ႁဝ်းၵေႃႈလႆႈႁဵၼ်း မၼ်းၼင်ႇ လႆႈဢဝ်တၢင်းႁူႉတၢင်းၼမ်ၼၼ်ႉၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈၼေႃႈ တီႈတူၺ်းဝီႇတီႇဢူဝ်ႇၼႆႉၶႃႈ။